မိူဝ်ႈၵုသူဝ်ႇၶိုၼ်ႈ မၢၵ်ႇဢိုၼ်ႇလႅၵ်ႇၶမ်ႈၶူင်း ယၢမ်းမိူဝ်ႈသုၼ်ႇႁၢဝ်ႈႁႅင်း မိူင်းလႅင်ပိူၼ်ႈမႃးသူင်ႇ ယၢမ်းမိူဝ်ႈသုၼ်ႇႁၢဝ်ႈလီ 2-3 ပီၶိုၼ်းလႆႈ ယၢမ်းမိူဝ်ႈသိူဝ်တိုၵ်းဝႅၼ် ပၢင်တၢႆးလႅၼ်ဢမ်ႇလႆႈ ယၢမ်းမိူဝ်ႈသုၼ်ႇႁၢဝ်ႈပွၵ်ႈ ၶွင်ယွၵ်ႇသိုဝ်ႉၵႃႈယႂ်ႇ ယၢမ်းမိူဝ်ႈသုၼ်ႇႁၢဝ်ႈယူႇ ပိူၼ်ႈၵူႈဢမ်ႇၶိုၼ်းတႅၼ်း ၺႃးယၢမ်းၵႅၼ် ပိူၼ်ႈလႅၼ်ၵေႃႈၸဵဝ်းယုမ်ႇ ယၢမ်းမိူဝ်ႈသုၼ်ႇႁၢဝ်ႈလူင်း ၶၢႆႇၶမ်ႈၶူင်းပဵၼ်မၢၵ်ႇဢိုၼ်ႇ ၺႃးၽွင်းမီးသုၼ်ႇ သိုဝ်ႉၵုၼ်ႇယဝ်ႉၶၼ်ၶိုၼ်ႈ ယၢမ်းမိူဝ်ႈၵႂၢင်တိုၵ်ႉမူပ်ႇ ယုၵ်ႉၵွင်ႈတူပ်ႇဝႆႉဝႆႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်းၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃႉ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ဢရိယသင်ႇၶႃႇ သြႃႇသမႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆပေႃးၸိူဝ်းၸႃႉ မၼေႃးၵၢမ်ႇ မၢၵ်ႇႁူဝ်ၸႂ် တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ၼိူဝ်ပီႈၼွင်ႉဢမျႃး လုၵ်ႈလၢၼ်ပီႈၼွင်ႉတႆး လႆႈပဵၼ်သႅင်ၾႆး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇငိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ႁူပ်ႉထူပ်းၺႃးၵၼ် ပေႃးပဵၼ်ဝၼ်းၽိတ်ႈၼင်ႇၼႆ မိူဝ်ႈၼႆႉပဵၼ်ဝၼ်းၽိတ်ႈ လိူၼ် 4 မႂ်ႇ ၶိုၼ်ႈ 14 ၶမ်ႈ တၵ်းတေလႆႈဢဝ်ၽိင်ႈထုင်း ပၢႆးမွၼ်း လွင်ႈႁႆႈလွင်ႈတိုင်ႇ သဵင်ၵွင်မွင်တႆး လေႃႇမုၼ်တူၼ်ၸႂ် ပၼ်ပဵၼ်သႅင်ၾႆး တၢင်းမူၼ်ႈတၢင်းပျေႃႇ ၵေႃႇႁႂ်ႈပီႈၼွင်ႉတႆး လႆႈယူႇယၢၼ်ၵႆ ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇ တႃႇဝုၼ်ႇပုၼ်ႈၽွၼ်း ဢဵၼ်ႁႅင်း တၢင်းတူဝ်ၸႂ်ပၢႆးဝူၼ်ႉ တေလႆႈတႄႇတင်ႈၵေႃႇတင်ႈပုၵ်းတင်ႈ တၢင်းပဵၼ်ယူႇ ၼႂ်းသၽႃႇဝၸၢတ်ႈပၢၼ်ၵူၼ်း ၼင်ႇႁိုဝ်တေလႆႈသိူဝ်းလူၼ်ႉမူၼ်ႈပျေႃႇ ၼင်ႇႁိုဝ်တေလႆႈပဵၼ်ၵုသူဝ်ႇ တႃႇဝုၼ်ႇပုၼ်ႈၽွၼ်း တႃႇၸၢတ်ႈၼႆႉၸၢတ်ႈၼႃႈ လႆႈမူၼ်ႈပျေႃႇ ၼႂ်းၽွင်းယၢမ်းဝၼ်းၽိတ်ႈ ႁႆႈၵွင်ႁႆႈမွင်း ၵုမ်ႈၵွမ်ႈၼွမ်းဝႆႈ ႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵမ်ႇ ႁၢင်ႈႁႅၼ်း ဢူတ်းမွၵ်ႇႁေႃႇၶဝ်ႈမုၼ်း တႃႇဝုၼ်ႇပုၼ်ႈၽွၼ်း တေလႆႈလူင်းဢလၢင်းထုၼ်း ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ ဝၼ်းမိူဝ်ႈၽုၵ်ႈ တေပဵၼ်လိူၼ် 4 မူၼ်း တဵမ်ႁူၺ်ႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉ ဢဵၼ်ဢၢၼ်းတီႈတေ ပုၵ်ႈၸေႃႇၵူဝ်းၵႆႇ တႆႈတီႈၼင်ႈ ၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၽုၵ်ႈ လႆႈတၢင်းၵၢင်ၼႂ်လႄႈၵၢင်ၶမ်ႈ လိူၼ် 4 မူၼ်း 1 ပီ 1 ပွၵ်ႈ သိုဝ်ႈတၢင်းလိူၼ်မႃႇၶ ပုၵ်ႈၸေႃႇ ၼႂ်းပီသႃႇသၼႃႇ 2569 ဝႃႇ ၵူၺ်းၼႃႇ ၸိူဝ်းၸႃႉပီႈၼွင်ႉႁဝ်းၶႃႈ တႄႇယုၵ်ႉတူဝ်ယေႃႈ ၶိင်းတင်းယိင်းလႄႈၸၢႆး တေၵႂႃႇတီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း။ မိူဝ်ႈၽုၵ်ႈ တေပဵၼ်ပွႆးၵိၼ်ယႂ်ႇတၢၼ်းလူင် တီႈႁဝ်းၶႃႈလႆႈႁူမ်ႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ၶႃႈ။ မိူဝ်ႈၽုၵ်ႈၼႆႉ တေလူႇတေၵၢပ်ႈ တေဢၢပ်ႈတင်းမူတ်းတင်းသဵင်ႈ ယဝ်ႉၵေႃႈ တေယၢတ်ႇၼမ်ႉၶႂၢမ်းတဝ်ႈ တင်းၼုမ်ႇတင်းထဝ်ႈ တဵမ်မုၼ်ၸဝ်ႈသင်ႇၵႃႇ တဵမ်မုၼ်ၸဝ်ႈသၢင်ႇၸဝ်ႈၸၢင်း တီႈလႆႈၽိတ်ႈပၢင်းမႃး သီႇၼႃႈမိူင်းပႅတ်ႇၽၢႆႇ ဝိၼ်ဝၢႆႇၵႂႃႇတီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်းၶႃႈ။ တေလူႇၵၢပ်ႈဢၢပ်ႈတင်းမူတ်းတင်းသဵင်ႈယဝ်ႉ ၼႂ်းဝၼ်းမိူဝ်ႈၽုၵ်ႈၼႆႉ တေလႆႈဝတ်ႉထုငိုၼ်းၵႃႈႁိုဝ်ၵေႃႈ တေမႃးပွင်ႇလႅင်းပၼ် ၼႂ်းဝၼ်းလိူၼ် 4 လွင်ႈ 1 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ တေႃႈၼၼ်ႉၵႂႃႇၵေႃႈ တေလႆႈမႃးပွင်ႇၸႅင်ႈလႅင်းပၼ်ဝႃႈ လႆႈဝတ်ႉထုငိုၼ်းၵႃႈႁိုဝ်။ ၵူၺ်းၼႃႇဝႃႈ မိူဝ်ႈလဵဝ် ဢမ်ႇလႆႈၵႂႃႇႁူမ်ႁွမ်းပွင်ယဝ်ႉ ယွၼ်ႉပိၵ်ႉ ယွၼ်ႉဢိုတ်း ယွၼ်ႉလိုဝ်ႈ ယွၼ်ႉၵိုတ်းဝႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ သႃႇထု ဢၼုမေႃးတၼႃႇ ၸိူဝ်းၸႃႉ ၸဝ်ႈတၵႃႇ ၸဝ်ႈသတ်ႉထႃႇ တႃႇၼတၢင်းလီ ၵွင်းမူးၵုသူဝ်ႇ လႆႈႁူမ်ႁွမ်းပွင် ဝတ်ႉထုငိုၼ်းၵၼ်ၶဝ်ႈမႃး ဢမ်ႇပႆႇလႆႈယိၼ်းၼႃႇမၸိုဝ်ႈသဵင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ဢမ်ႇပႆႇလႆႈမဵတ်ႉတႃႇမင်ႇၵလႃႇ ႁေႃးပၼ်ၼႆၵေႃႈ ယႃႇပေၸႂ်လဵၵ်ႉၶေႃးၶူမ်ၶႃႈ။ ဝတ်ႉထုငိုၼ်း ၵူႈမၢတ်ႈၵူႈပျႃး ၵူႈမူႇၵူႈပေႉ ၶႃႈႁဝ်းပေႃႈၸေးလေး တေလႆႈလူႇၵၢပ်ႈဢၢပ်ႈတင်းမူတ်းတင်းသဵင်ႈ ၼႂ်းဝၼ်းမိူဝ်ႈၽုၵ်ႈယဝ်ႉ။ ၼႃႇမၸိုဝ်ႈသဵင် ၶႃႈႁဝ်းၵေႃႈတေၽတ်းႁေႃး မိူဝ်ႈၼႆႉၵေႃႈတေၽတ်းႁေႃး မဵတ်ႉတႃႇမင်ႇၵလႃႇပၼ် ယဝ်ႉၵေႃႈ ၵူၺ်းၼႃႇ မိူဝ်ႈၽုၵ်ႈၼႆႉ တေဢမ်ႇလႆႈႁူပ်ႉထူပ်းၺႃးၵၼ် တေလႆႈထွမ်ႇလိၵ်ႈထွမ်ႇတြႃး ဝႆႈၽြႃး ႁပ်ႉၶၢမ်ႇတုင်းသုင်းသွင်ႇ ပိၼ်ႇၸသီႇလႁႃႈပႃးၸွမ်းၵၼ် ၵွပ်ႈပိူဝ်ႈဝႃႈ ပၢင်ပွႆး မၼ်းၵိုၼ်းၼႃႇ ပီႈၼွင်ႉႁဝ်းၶႃႈ။ ၽိူဝ်ႇၽိူဝ်ႇ ၶႃႈႁဝ်းတေလႆႈပဵၼ်ႇပွၵ်ႈမႃး ထိုင်ႁိူၼ်းထိုင်ယေး ၶႃႈႁဝ်းပေႃႈၸေးလေးၵေႃႈ တေယွၼ်းႁႂ်ႈပီႈၼွင်ႉႁဝ်းၶႃႈ လႆႈဝႆႈၽြႃး ႁပ်ႉၶၢမ်ႇတုင်းသုင်းသွင်ႇ ပိၼ်ႇၸသီႇလႁႃႈပႃး လႆႈမီးတၢင်းၵဵဝ်ႇၸႃး ထွမ်ႇလိၵ်ႈထွမ်ႇတြႃး ထွမ်ႇဢေႃးဝႃႇတတြႃး ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ဝၼ်းမိူဝ်ႈၼႆႉ ၶႃႈႁဝ်းၵေႃႈ တေမဵတ်ႉတႃႇမင်ႇၵလႃႇပၼ် ၵူႈၼႃႇမၸိုဝ်ႈသဵင်ၶႃႈၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵႃႇၸႅင်ႈမႅင်ႇၽႄႈ သျႄးပၼ် ၼဵၵ်းတိတ်းတၢမ်း ယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပုတ်ႉထၽြႃးလူင်ႁဝ်း သင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၶတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ ၵေႃးတမၽြႃးလူင်ႁဝ်း သင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၶတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ ၵႃႇမထမ်ႇမႃႇ ၵွင်ႉလွတ်ႈႁႂ်ႈလႆႈသေၵမ်း။ တွင်းဝႆႉယူႇၵူႈယၢမ်း ပဵၼ်ၵူၼ်းမႃး ၸၢတ်ႈဢွၼ်ပၢၼ် ၵႅပ်ႈၵမ်းၼိုင်ႈ ထုၵ်ႇလီမီး ယႃႇပေႁႂ်ႈလိုမ်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈယူႇလႆႈသေၵမ်း။ ထုၵ်ႇလီမိူဝ်း ယွၼ်းသူးဢဝ် သူးတွင်းၽႅဝ် ႁႂ်ႈထိုင်ႁွတ်ႈၼိပ်ႉပၢၼ်ႇ ယႃႇပေႁႂ်ႈမီးၵႂၢမ်းၸၢၼ်ႇသေလူး။ ထုၵ်ႇလီႁႂ်ႈတွင်းဢဝ် လွင်ႈဢမ်ႇလီၼႆႉ ၵွင်ႉလွတ်ႈႁႂ်ႈလႆႈသေၵမ်း။ ၽြႃးလူင်ႁဝ်းသင်ႇသွၼ်ဝႆႉ။ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ ၵႃႇမထမ်ႇမႃႇ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ ၵေႃးတမၽြႃးလူင်ႁဝ်း မွၵ်ႇၼႄဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ လွင်ႈဢမ်ႇလီၼႆႉ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ တွင်းဝႆႉယူႇၵူႈယၢမ်း ပဵၼ်ၵူၼ်းမႃး ၸၢတ်ႈဢွၼ်ပၢၼ် ၵႅပ်ႈၵမ်းၼိုင်ႈ ထုၵ်ႇလီမီး ယႃႇပေႁႂ်ႈလိုမ်းဢဝ် လွင်ႈဢမ်ႇလီၼႆႉ ၵႂၢင်ႈလွတ်ႈယူႇလႆႈသေၵမ်း။ ထုၵ်ႇလီမႂ်း ယွၼ်းသူးဢဝ် သူးတွင်းၽႅဝ် ႁွတ်ႈထိုင်ၼိပ်ႉပၢၼ်ႇ။ ယႃႇပေႁႂ်ႈမီးၵႂၢမ်းၸၢၼ်ႇၽေးလူင် ထုၵ်ႇလီလႆႈတွင်းဢဝ် လွင်ႈဢမ်ႇလီၼႆႉ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ လွင်ႈဢမ်ႇလီၼႆႉ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 06264999249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅၵ်ႈလၢႆႈ ၽိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထွမ်ႇတဵင်ႈငဝ်း တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈဢေႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်းၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ မႂ်ႇသုင်ၶႃႈဢေႃႈ။ တေႃႇၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉၼွင်ႉလႄႈ ပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၼဵၵ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ်ယဝ်ႉၵေႃႈ လႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်တၼင်းလႃႇ ဝၼ်းၸၼ် တီႈ 2 ၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵႃႈ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 4 မႂ်ႇ ၶိုၼ်ႈ 14 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵမ်ႇ တႃႇတီႈတေၵႂႃႇႁပ်ႉၶၢမ်ႇ ဢဝ်ဢေႃးဝႃႇတ တြႃးၵဵဝ်ႇၸႃး ဝႆႈၽြႃး ႁပ်ႉၶၢမ်ႇ တုင်းသုင်းသွင်ႇ ပိၼ်ႇၸသီႇလ ႁႃႈပႃး တေႁူပ်ႉထူပ်းၺႃး မိူဝ်ႈၽုၵ်ႈ ပဵၼ်လိူၼ် 4 မူၼ်း လိူၼ် 4 မႂ်ႇ ၶိုၼ်ႈ 15 ၶမ်ႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ မိူဝ်ႈၼႆႉၼၼ်ႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ၸူမ်းၸွမ်းၸိူဝ်းၸႃႉ လႆႈၸူၵ်ႈလႆႈလၢပ်ႈ လႆႈမၢၵ်ႈလႆႈမီး လႆႈလီသေဢွၼ်တွၼ်းသေၵဝ်ႇ ၵၢမ်ႇၸတႃႇဝႃႇသၼႃႇ ပိုတ်ႇၽုၺ်ႇ လႆႈႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး လႆႈၸူၵ်ႈလႆႈလၢပ်ႈ ၵႂႃႇတၢင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူဝ်ႈလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း လူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်ႉတွၼ်း ၵွပ်ႈပိူဝ်ႈပုၼ်ႈၽွၼ်း တၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ် လႆႈၽိတ်ႈပၢင်း ပူႇၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႆႇတႆႈ လႆႈၸူၵ်ႈလႆႈလၢပ်ႈၵၼ်။ မိူဝ်ႈၼႆႉၵေႃႈ တေႃႇငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်းၵၼ်ယဝ်ႉ လႆႈသိုဝ်ႉသႅင်သိုဝ်ႉၶမ်းၵၼ်ယဝ်ႉ သိုဝ်ႉဢုၵ်ႉၸႃႇပိၵ်ႉၸေးၵၼ်ယဝ်ႉ မွင်ၵေႃႉၵေႃႈ လႆႈလဵင်ႉၸဝ်ႈတီႈၸဝ်ႈတၢင်းၵၼ်ယဝ်ႉ။ ၸိူဝ်းၸမ်ႉတၼ်းလႆႈလဵင်ႉ မိူဝ်ႈၼႆႉၵေႃႈ ပုၼ်ႉၼေႃႈ ၵႂႃႇလဵင်ႉၼႂ်းလိူၼ် 4 လွင်ႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 6 လိူၼ် 4 လွင်ႈ 3 ၶမ်ႈ ၸွင်ႇၵွႆႈလဵင်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈလႆႈတွင်ႈထၢမ်ၵၼ်မႃး ၸူမ်းၸွမ်းၶႃႈ ယႂ်ႇယႂ်ႇၼမ်ၼမ်ၼေႃႈ။ ဢၼုမေႃးတၼႃႇ သႃႇထု ၸွမ်းၸဝ်ႈတႃႇၼ ၵူႈၸဝ်ႈၵူႈပႃး တီႈပီႈၼွင်ႉဢမျႃးႁဝ်းၶႃႈ မီးတၢင်းၵဵဝ်ႇၸႃး လႆႈႁူမ်ႁွမ်းပွင် ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ၼႂ်းပၢင်ပွႆးပိၼ်ႇလၢႆႇသၢင်ႇၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီ သြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း။ မိူဝ်ႈၽုၵ်ႈၼႆႉ တေယၢတ်ႇၼမ်ႉၶႂၢမ်းတဝ်ႈ တင်းၼုမ်ႇတင်းထဝ်ႈ ပဵၼ်မုၼ်ၸဝ်ႈသင်ႇၶႃႇ ပဵၼ်မုၼ်ၸဝ်ႈသင်ႇၶႃႇ သႃႇမၼေႇ ႁဝ်းၶႃႈ တေတႄႇလူႇၵၢပ်ႇဢၢပ်ႇ တင်းမူတ်းတင်းသဵင်ႈ။ ယႃႇပေလိုမ်း ယၢတ်ႇၼမ်ႉလူင်းၼႃႈလိၼ်မိူင်း ၵၢင်ၶမ်ႈမႃး ပၢင်းဢဝ်တဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ ဢဝ်ၽႆးၸပ်းပၵ်းလူင်း တီႈၵၢင်ပၢင်ႇဝၢင်းႁိူၼ်း ဝိၼ်ႇဝၢႆႇၵႂႃႇတၢင်းလိူၼ်လႅင်း ယဝ်ႉၵေႃႈ ဢထိထၢၼ်ႇ ဝူၺ်ႇမဵတ်ႉတႃႇမင်ႇၵလႃႇ ၶႃႈႁဝ်း ၸိုဝ်ႈႁင် ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ၽူႈပဵၼ်ၸဝ်ႈတႃႇၼ ႁႂ်ႈပဵၼ်ၽွၼ်းလီၽွၼ်းၵျႃႉ တႃႇမိူဝ်ႈၼႆႉမိူဝ်းၼႃႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ တီႈႁဝ်းၶႃႈ လႆႈႁူမ်ႁွမ်းပွင် ဝုတ်ႉထုငိုၼ်းၵၼ်ၶႃႈ။ မိူဝ်ႈၼႆႉ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ တၢင်းတီႈဢမ်ႇလီမၼ်း တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီတေၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶႃႈမႄႈ ၼမ်ႉဢွၼ်ႇၼမ်ႉလူင် ႁႅၼ်းၶူဝ်းၵုၼ်ႇ ၵႂႃႇၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီ လွင်ႈၼႆႉ လီယိူၼ်ႉလီငိူင်ႉဝႄႈဢေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ။ ဢမ်ႇလီတေၸႃႉၶၢမ်ႇသၢင်ႇၺၢပ်ႈၸၢင်း လွင်ႈၼႆႉ လီငိူင်ႉဝႄႈၶႃႈ။ ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇပႆႇမႃးၶႃႈ ၽီၵိၼ်မူဝ် မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမူမႃလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈဢေႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ ပဵၼ်ပုၼ်ႈၽွၼ်းလီၼႃႇ။ တၢင်းႁိူင်း ပိူင်းသႂ် ၽြႃးတီႈသႅင် ၶိတ်ႉတူၵ်းသႂ် ၼင်ႇပၢတ်ႈႁူၵ်းႁူၵ်းပၼ်ၶိုၼ်ႈၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းၶႃႈ။ ၶိင်ႇၼႃႇလီႇ ၶွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ် ၼင်ႇပၢတ်ႈၵဝ်ႈ ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉၶႃႈ။ ယုၵ်ႉၶိတ်ႉတူၵ်းသႂ် ၼင်ႇပၢတ်ႈသီႇ ၸိုဝ်ႈဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇ ၸေႇၸုင်ႇတူဝ်တွၼ်းၵႂႃႇၼႃႈၶၢႆႉ တီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇလႆႈလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇၼေႃႈ။ ပၢႆဢမ်ႇပေႃး မိူဝ်ႈၼႆႉ လွင်ႈၽုၵ်ႇလွင်ႈသွမ်ႈ ဢဝ်လမ်းဢဝ်တူၼ်ႈလႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်းပႃး 16 လႅမ်ႈၶႃႈ။ တီႈဢမ်ႇသဵင်ႈ ဢမ်ႇလီၶျႃႉဝႆႉတီႈတႅမ်ႇဢေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၶႃႈ။ မိူဝ်ႈၼႆႉပဵၼ်ဝၼ်းမႁႃႇသရေႃးၵ ၸိုဝ်ႈဝႃႈ လႆႈဝႅၼ်ၶမ်းမႃးတိုဝ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီၶႃႈ။ သိူဝ်ႈၵူၼ်ႈမၢၵ်ႇႁူဝ်ၶႅပ်း တိၼ်သၢႆၵူၼ်ႈႁူဝ်ၶႅပ်း ၼဵပ်ႉတိၼ်ၼဵပ်ႉမိုဝ်းလႆႈလီၶႃႈ။ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈ သိုဝ်ႉသတ်းလဵင်ႉၵေႃႈလႆႈလီၶႃႈ။ ငိူင်ႉဝႄႈမူမဵဝ်းလဵဝ်ၶႃႈ။ သိုဝ်ႉတီႈလိၼ်တီႈႁိူၼ်းတီႈယေး ၽူဝ်မေးတေႁွမ်သိမ်း ပဵၼ်ၶမ်းဝႆႉၸႃႉ ၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ မိူဝ်ႈၼႆႉပဵၼ်ဝၼ်းလီဝၼ်းထုၼ်း ပဵၼ်ဝၼ်းႁူဝ်ၶဝ်ႈ ၸိူဝ်းၸႃႉတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ၵူၺ်းၼႃႇဝႃႈ တေဢမ်ႇလီၵၢတ်ႇလီၵျႃႇလႃးလႃး တႃႇဝုၼ်ႇပုၼ်ႈၽွၼ်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၼေႃႈ။ ႁဝ်းပဵၼ်ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ သေတႃႉၼႆၵေႃႈ လေႃးယူႇၼႂ်းလူၵ်ႈလေႃးၵ လေႃးၵီႇယ လေႃးၵုတ်ႉတရ ပဵၼ်ၽွၼ်းလီၽွၼ်းၵျႃႉ။ ၸိူဝ်းၸႃႉႁဝ်းၶႃႈ မီးပၵ်းပိူင်လႄႈယိူင်းမၢႆ မီးတၢင်းပၢတ်ႉထၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ပိတ်ႉၸုပၼ်ႇ ႁႂ်ႈလီသေ ဢၼႃႇၵၢတ်ႈမိူဝ်းၼႃႈ တႃႇဝုၼ်ႇပုၼ်ႈၽွၼ်း ႁႂ်ႈႁဝ်းလီသေဢွၼ်တွၼ်းသေၵဝ်ႇ။ မိူဝ်ႈပူၼ်ႉမႃး ယၢမ်ႈတုၵ်ႉၶယၢပ်ႇၵိၼ်း တူၵ်းတၢင်းယၢပ်ႇတၢင်းၽၢၼ် လုၵ်ႈလၢၼ်တိုဝ်ႉတၼ်း ဝႃႈယၢၵ်ႈဝႃႈယၢပ်ႇ တၢပ်ႈၵႂႃႇၵူႈသမ်ႇၵူႈလွင်ႈ မၼ်းတေပဵၼ်ပုၼ်ႈၽွၼ်းလီတၢင်းႁိူင်း ပိူင်သႂ်လိူၼ်သီႇမူၼ်း ၶိူဝ်းတႆးႁဝ်း ပိူၼ်ႈတေလႄႇၵၼ်တၢင်ႇထီးဝႃႈ ပွႆးလိူၼ်သီႇမိူင်းၵိုင်ဝႃႈ ၸိူဝ်းၼႆႉ။ လိူၼ်သီႇမူၼ်းၼႆႉ ပိူၼ်ႈလႄႇၵၼ်ၵျၢင်ႉလီၵမ်လီၼႃႇ ငိူင်ႉဝႄႈတၢင်းမိူၵ်ႈတၢင်းလိူင် ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသုမိတ်ႉသႃႇ မုသႃႇဝႃႇတ သုရႃႇမေႇရယ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉမၵ်းမၼ်ႈမၼ်ႈၵိုမ်းႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵျူဝ်းၸႃးၶတ်းၸႂ်ငိူင်ႉဝႄႈ ပိူၼ်ႈပဵၼ်ၽူဝ်မေးပၼ် ပိူၼ်ႈတင်းဢမ်ႇၼွၼ်းၸွမ်းၵၼ်ၵေႃႈမီး ပိူၼ်ႈဢမ်ႇၵၼ်ႉၵၼ်ၵေႃႈမီး ၸိူဝ်းၸႃႉမီးတၢင်းပၢတ်ႉထၼႃႇ တႃႇတီႈတေၵေႃႇတင်ႈပုၵ်းတင်ႈၼႃႈႁိူၼ်းတႃယေး ၽူဝ်မေးတေမီးလုၵ်ႈလၢင်း တီႈဝႃႈငၢႆႈထွမ်ႇၵႂၢမ်း ပဵၼ်ၵူၼ်းလီၵူၼ်းလဝ်း ပၢၼ်ၵူၼ်းႁဝ်း ဢမ်ႇတိုဝ်ႉတၼ်း ဝႃႈယၢၵ်ႈဝႃႈယၢပ်ႇ ဢမ်ႇတၢပ်ႈၵႂႃႇၵူႈသမ်ႇၵူႈလွင်ႈ ၸႃႉၸိူဝ်းၼႆႉ လူဝ်ႇပိူၼ်ႈလႄႇၵၼ်ၼႃႇ ၶိူဝ်းတႆးႁဝ်း ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈၼႆႉ ပဵၼ်လိူၼ်သီႇမူၼ်းၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉ ယိင်းလႄႈၸၢႆး ၸၢႆးလႄႈယိင်း လူဝ်ႇငိူင်ႉဝႄႈတၢင်းမိူၵ်ႈတၢင်းလိူင် လွင်ႈလႂ် ပဵၼ်တမ်ႇငႃးမူးသိူဝ်းၼႆႉ ၸႃႉၸိူဝ်းၼႆႉ ဢမ်ႇလီၵႂႃႇလႄႇထိူၼ်ႇလႄႇလဝ်ႈၼႆႉ ဢမ်ႇၵႂႃႇလီ ဢမ်ႇလီၵႂႃႇတီႉပႃငူမ်းပႃၺွပ်းပႃယူႇၼႂ်းၵႄႈၼမ်ႉၼွင်ၼမ်ႉၼႆႉ ၸႃႉၸိူဝ်းၼႆႉ ပိူၼ်ႈတေ ၸိူဝ်းၸႃႉပိူၼ်ႈပွင်ႇၸႂ် ပိူၼ်ႈတေဢမ်ႇၵႂႃႇႁဵတ်းၵၼ်ၶႃႈ။ ၽူဝ်မေးပိူၼ်ႈႁၵ်ႉၵၼ်မဵတ်ႉတႃႇ ဢဵၼ်ဢၢၼ်းတီႈတေယူႇၵၼ် တေႃႇၸူဝ်ႈတေႃႇပၢၼ် တေႃႇမီးလုၵ်ႈမီးလၢၼ် တေႃႇပေႃးလႆႈမီးၵေႃႉမႃးသိုပ်ႇသၢၼ်ၶိူဝ်းႁိူၼ်းၶိူဝ်းယေး တေႃႇပေႃးလႆႈပဵၼ်ၶိင်းထဝ်ႈၼၢႆးထဝ်ႈ ၶိင်းသထေးၼၢႆးသထေး ၽူဝ်မေးလႆႈပဵၼ်ပေႃႈၶၢမ်ႇမႄႈၸၢင်ႉ ပိူၼ်ႈၵေႃႈတေဢမ်ႇၼွၼ်းၸွမ်းၵၼ်ၵေႃႈမီး။ ပိူၼ်ႈဢမ်ႇၵၼ်ႉၵၼ်ၶႃႈ ဝၼ်းသိၼ်ဝၼ်းၽြႃး လၢတ်ႈမွင်ၼႆႉပေႃးၼေႃႈ။ ၽႂ်ၶႂ်ႈလႆႈလီၵေႃႈ ၵျၢင်ႉၵမ်ၼပ်ႉယမ်ၵႂႃႇၸွမ်း တႃႇဝုၼ်ႇပုၼ်ႈၽွၼ်း တူၺ်းဢဝ်ၶႃႈ။ ၸိူဝ်းၸႃႉလႃးလီ ႁဵတ်းၵႃႈဝႃႈၵႃႈပဵၼ် ႁႃလူဝ်ႇ ၵဝ်တႄႉၵေႃႈၼပ်ႉယမ်ႁေမဵဝ်း တူၺ်းဢဝ်ၶႃႈ။ လုၵ်ႈလၢင်းတိုဝ်ႉတၼ် ဝႃႈယၢၵ်ႈဝႃႈယၢပ်ႇ ဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်း လႄႇၵၢင်ၵမ်ႈၵၢင်ၶိုၼ်း ပေႃးပိူၼ်ႈၼွၼ်းမၼ်းသမ်ႉလႄႇ ပေႃးပိူၼ်ႈတႄႇမၼ်းသမ်ႉယႃႉ ပေႃးပိူၼ်ႈၵျႃႉမၼ်းသမ်ႉၼႄး ပေႃးပိူၼ်ႈမီးၽူဝ်မီးမေးမၼ်းသမ်ႉယႃႉ ႁႂ်ႈပိူၼ်ႈလႆႈတႅၵ်ႇယၢႆႈယုင်ႈယၢႆႈတေႃႇၵၼ် ၸႃႉၸိူဝ်းၼႆႉ။ တူၺ်းဢဝ်ၶႃႈ မွင်ၵေႃႉဢဝ်ၽူဝ်ၼႆႉ မိူၼ်ၼင်ႇပိူၼ်ႈလၢႆႈသိူဝ် ဢဝ်မေးၼႆႉ မိူၼ်ၼင်ႇပိူၼ်ႈလၢႆႈၵူၼ်ပဵၼ်ဝၼ်းၼေႃႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် တၢင်းၵျၢင်ႉလီၵမ်လီ ၸႃႉၸိူဝ်းၼႆႉ ႁဝ်းမီးပၵ်းပိူင်လႆႈယိူင်းမၢႆ ပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ ႁဝ်းတေပဵၼ်တီႈတႅၵ်ႇတီႈတူၺ်း တေႃႇလုၵ်ႈတေႃႇလၢၼ်ပိူၼ်ႈၵေႃႈ ပိူၼ်ႈလႄႇၵၼ်ငိူင်ႉၶႃႈ ယိူၼ်ႉၶႃႈ။ ၵွပ်ႈပိူဝ်ႈဝႃႈ ပေႃးႁဝ်းဝူၼ်ႉလီ ႁဵတ်းလီ လၢတ်ႈလီ ၺႃးဝၼ်းသိၼ်ဝၼ်းၽြႃး ဢၵျူဝ်းမၼ်းတေၸွမ်းမႃး လၢႆတူပ်း ပီႈၼွင်ႉႁဝ်းၶႃႈ။ ႁဝ်းႁဵတ်းလႆႈၼိုင်ႈ မၼ်းတေၸွမ်းမႃးပဵၼ်သွင်သၢမ်တူပ်း၊ ႁဵတ်းလႆႈသွင်တူပ်း မၼ်းတေလႆႈသီႇ၊ ႁဵတ်းသီႇ မၼ်းတေလႆႈပႅတ်ႇ ၼႆႉၽွၼ်းလီၶႃႈ။ ပေႃးႁဝ်းမိူၵ်ႈႁဝ်းလိူင်ႈၶႃႈ ႁဝ်းႁဵတ်းဢပျတ်ႈတၢင်းၽိတ်း ၺႃးဝၼ်းသိၼ်ဝၼ်းၽြႃး ဢပျတ်ႈမၼ်းၵေႃႈတေၸွမ်းမႃးထႅင်ႈလၢႆပၢၵ်ႇတူပ်းႁဵင်တူပ်း ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ။ ၼၼ်ႉပိူၼ်ႈႁွင်ႉဝႃႈ ဝၼ်းသိၼ်ဝၼ်းၽြႃး ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ႁဝ်းပဵၼ်ၵူၼ်းၼႂ်းၸၢတ်ႈပၢၼ်ၵူၼ်း တေလႆႈၵျိူဝ်းၸႃးပႆၼႂ်းသဵၼ်ႈတၢင်း တီႈပဵၼ်ၵုသူဝ်ႇလီၵုသူဝ်ႇမျၢတ်ႈၶႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၼေႃႈ တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ ပုၵ်ႉၸေႃႇလႆႈ ပေႃးပဵၼ်တီႈၵျွင်း မီးတီႈလဵဝ်ၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယူႇ ၸပ်းၽၵ်းတူဝၢင်းၵျွင်း တီႈမႄႈပႃႈဝၼ်းၼႃး ပုၵ်ႉၸေႃႇတီႈၼၼ်ႈၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ ႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပုၵ်ႉၸေႃႇတီႈၼၼ်ႈၶႃႈ။ ယဝ်ႉၵေႃႈ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇတီႈၼၼ်ႈ လႄႈ တီႈၼၼ်ႈတီႈလဵဝ်ၵူၺ်းၶႃႈ ၼႂ်းဝဵင်းၸဝ်ႈမႄႈဢေႃႈ။ ယဝ်ႉ သၼ်ပႃႇတွင်း မႄႈဝၢင်း ၵႂႃႇပုၵ်ႉၸေႃႇတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ်ၶႃႈ။ ၵႂႃႇတီႈဢၼ်ၼႆႉၶႃႈ ဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ် ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶဝ် တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယုမ် ပုၵ်ႉၸေႃႇၵူဝ်းၵႆႇလႆႈ ၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလဵၵ်း ပုၵ်ႉၸေႃႇတီႈၼၼ်ႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ ပီႈၼွင်ႉတၢင်းမႄႈၸႅမ်ႇၼေႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ ၸိူဝ်းၸႃႉလႆႈႁူမ်ႈႁွမ်းပွင်ဝတ်ႉထုငိုၼ်းၵၼ်ၶဝ်ႈမႃး ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းၽတ်း မဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈတေႇဝတႃႇ သြႃႇသမႃး တီႈလူလူမ်လုမ်းလႃး ၼႂ်းလူၵ်ႈလေႃးၵ လေႃးၵီႇယ လေႃးၵုတ်ႉတရႃႉ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း လႄႈ တေႇဝတႃႇ သြႃႇသမႃး တီႈလူလူမ်လုမ်းလႃး ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းလႆႈမႃး တႅမ်ႈဢဝ်ၸိုဝ်ႈတွင်းဢဝ်ၼႃႇမၸိုဝ်ႈသဵင် ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵ လေႃးၵီႇယ လေႃးၵုတ်ႉတရႃႉ ၸၢတ်ႈၼႆႉၸၢတ်ႈၼႃႈ ႁႂ်ႈၵူႈၼႃႇမၸိုဝ်ႈသဵင် ႁႂ်ႈပီႈၼွင်ႉႁဝ်းၶႃႈ ယူႇလီမၢၵ်ႈမီး ပၢၼ်ၵူၼ်းႁဝ်း ႁႂ်ႈပဵၼ်ၵူၼ်းႁၢင်ႈလီလႅပ်ႈလဝ်း ပၢၼ်ၵူၼ်းႁဝ်း ၸေႉၸုင်ဢႃႇယုၽွၼ်းလီ လွင်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ႁႂ်ႈလႆႈၸႂ်ႉၸၢမ်ႇႁပ်ႉၶမ်ႈ ဢဝ်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈႁဵတ်းၵၢၼ်လီ ၵွင်းမူးၵုသူဝ်ႇ ၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ႁႂ်ႈႁိုင်ပိူင်သႂ်ၵႂႃႇ တေႃႇပေႃးထိုင် 500 ပီမိူင်းၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ပေႃႈလုင်းတႃႉ မႄႈၼႄႇ လုင်းၵေႃႉၶႃႈ ပီႈၼွင်ႉႁဝ်းၶႃႈ ဢသပတ ဢမ်းၽိူဝ်းသၼ်ပႃႇတွင်း ၼႆႉ တူဝ်ၼႆႉ ပိူၼ်ႈတႅမ်ႈမႃးၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၼွင်ဢိုင်ႇၶႃႈ ဝတ်ႉထုငိုၼ်း 200 ဝၢတ်ႇ သႃႇထု ဢၼုမေႃးတၼႃႇၶႃႈၼႄႈ။ ၵူၼ်းထဝ်ႈပေႃႈလုင်းၼႆႉ ပဵၼ်ပေႃႈလုင်းၼႆႉ ပိူၼ်ႈတႅမ်ႈမႃးၼင်ႇၼႆၶႃႈ။ ႁဝ်းလူဝ်ႇမေႃပိၼ်ႇဢဝ် ႁဝ်းလူဝ်ႇမေႃၸွႆႈဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢသပတ ဢမ်းၽိူဝ်းသၼ်ပႃႇတွင်း ၼႆလူး ၼႆႉ ပိူၼ်ႈတႅမ်ႈမႃး ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထုၸွမ်း ထိုင်ပေႃႈၸေးလေးပၢၼ်ၵဝ်ႇ ထိုင်ယဝ်ႉၶႃႈ။ တႃႇၼတၢင်းလီ ပေႃႈလုင်းတႃႉၶႃႈ မႄႈပႃႈသိုဝ်ႉဢေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ လူႇၵၢပ်ႈႁဵတ်းသၢင်ႈပွင်ဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ မဝ်ႇၵႃႈၵဵဝ်ႇၸႃး လူႇၵၢပ်ႈဢၢပ်ႈပၼ် တႃႇဝုၼ်ႇပုၼ်ႈၽွၼ်း တႃႇၸၢတ်ႈၼႆႉၸၢတ်ႈၼႃႈ ပီႈၼွင်ႉသၼ်ပႃႇတွင်းမိူၼ်ၵၼ်ၶႃႈ။ ပဵၼ်ဝတ်ႉထုငိုၼ်းထႅင်ႈ 200 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ပီႈၸၢႆးဢူဝ်းၼၢင်းသႃႇ တၢင်းႁိူၼ်းတၢင်းယေး ႁူမ်ႈၶိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ပေႃႈလုင်းသႅင် မႄႈပႃႈသူၺ်ႇၶႃႈ ယဝ်ႉၵေႃႈ လုင်းၼေႇၶႃႈ။ ယႃႇ ဢၼ်ၼႆႉၵေႃႈ တႃႇဝုၼ်ႇပုၼ်ႈၽွၼ်း ႁဵတ်းဢၢင်ႈသၢင်ႈပွင် ပဵၼ်ဝတ်ႉထုငိုၼ်းထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇၶႃႈ ပေႃႈလုင်းသႅင် မႄႈပႃႈသူၺ်ႇၶႃႈ လူႇၵၢပ်ႈဢၢပ်ႈၸိူဝ်းၸႃႉ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ ၸိုဝ်ႈဝႃႈ မႄႈပႃႈၸၢမ်ႇ ပဵၼ်ဝတ်ႉထုငိုၼ်းထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸၢႆးၸိင်ႇၼႃႉ ၼၢင်းၵေႃႇၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈၼိုင်ႈ တႅမ်ႈမႃး 100 ဝၢတ်ႇ ဝတ်ႉထုငိုၼ်းမီး 102 ၶၼ် 120 ဝၢတ်ႇ ၶႃႈႁဝ်းယွၼ်းဢၶႂၢင်ႉလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ သႃႇထု ဢၼုမေႃးတၼႃႇၶႃႈၼေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ပေႃႈၸရေး ၶႂ်ႈယွၼ်းထၢမ်ၶႃႈ မိူဝ်ႈၽုၵ်ႈတေတႆႈတဵၼ်းၼႆႉ ၸေႈၽိူၵ်ႇၸေႈလိူင်ၼႆႉ တေဢဝ်ဝႆႉတၢင်းလႂ်ၶႃႈ။ ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃဢေႃႈ။ ဢေႃႈၶႃႈ ၸဝ်ႈၶႃႈ။ ၽုၵ်ႈၸေႃႇတီႈလႂ်မႃးလႃႇ။ တီႈၼႂ်းဝဵင်းလမ်းပုၼ်းဢေႃႈ။ ဢေႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇၼေႃႈ။ ဢေႃႈၶႃႈ မႅၼ်ႈယဝ်ႉၶႃႈ။ ဢေႃႈၶႃႈ ယူႇလီမၢၵ်ႈမီးၶိုၼ်ႈ ယႂ်ႇတူဝ်ႈတွၼ်းသေၵမ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ တႃႇၼတၢင်းလီၶွင် မႄႈပႃႈၼု လုင်းၸၢႆးၶႃႈ ၼၢင်းၶမ်းယုင်ႇ မီးပုၼ်ၶႃႈ ၼွင်ႉယိင်းဢွၼ်ႇ ၵၼ်ယႃႇၽတ်းၶႃႈ သၢင်ႇငိုၼ်းၶႃႈ ပီႈၼွင်ႉတၢင်း လွပ်ႈဝဵင်း မိူင်းၵဵင်းႁၢႆး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 105 ၶၼ် 150 ဝၢတ်ႇ သႃႇထု ဢၼုမေႃးတၼႃႇၶႃႈဢေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ပီႈၼွင်ႉတၢင်းႁိမ်းဝၢင်း ဢေႃႈ ၵဵင်းမႂ်ႇမႄႈဝၢင်း ပီႈၸၢႆးၼၢႆးထုၼ်း ၼၢင်းဢွင်ႇ ၼွင်ႉယိင်းၼိသျႃးၶႃႈ ပေႃႈမႄႈလုၵ်ႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈဢေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ပီႈၸၢႆးထုၼ်း ၼၢင်းဢွင်ႇ ၼွင်ႉယိင်းဢွၼ်ႇ ၼိသျႃး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ဝတ်ႉထုငိုၼ်းမႃးထႅင်ႈ ထႅင်ႈထူင်ထႅင်ႈထွင်း တႃႇၸၢတ်ႈၼႆႉၸၢတ်ႈၼႃႈ ပဵၼ်ဝတ်ႉထုငိုၼ်းထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈဢေႃႈၼေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸၢႆးမွင်ႇထုၼ်း လူႇတၢၼ်းပၼ် ပေႃႈမႄႈ ယဝ်ႉၵေႃႈ ၼၢင်းၸၢမ်ႇ ၼွင်ႉၼၢင်းၶမ်းထူၺ်း ဢၼ်ၼႆႉၵေႃႈ ၼွင်ႉၸၢင်ႉၶိုၼ်း ၼွင်ႉၸၢင်ႉၶိူင်ႈၼႆၶႃႈယဝ်ႉၼေႃႈ ပွၵ်ႉသွင်ၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း လူႇပၼ်ပေႃႈတင်းမႄႈၶႃႈ ပဵၼ်ဝတ်ႉထုငိုၼ်း 205 ၶၼ် ၵဝ်ႈပျႃး 259 ဝၢတ်ႇၶႃႈ။ ၼႃႇမၸိုဝ်ႈသဵင် တိုၵ်ႉၵိုတ်းထႅင်ႈတင်းၼမ်ၶႃႈ။ ယႃႇၸႂ်လဵၵ်ႉၶေႃးၶူမ် မိူဝ်ႈၽုၵ်ႈၼႆႉ ဢင်ႇၵႃႇ တီႈ 3 လိူၼ်မီးၼႃး ႁူပ်ႉထူပ်းၺႃးလိူၼ်သီႇမူၼ်း တေလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ ၵူႈမၢတ်ႈၵူႈပေႉၶႃႈ။ ပေႃႈၸေးလေး တေလူႇၵၢပ်ႈဢၢပ်ႈ ဝၢႆးသွမ်းဝၼ်းၶႃႈ။ လဵင်ႉၶဝ်ႈဝၼ်းယဝ်ႉၼႄႇ ၵၢပ်ႈသွမ်းဝၼ်း ၸဝ်ႈသင်ႇၶႃႇရႁၢၼ်းယဝ်ႉၼႄႇ ၽွင်းယၢမ်းလႆႈဢဝ် ၶူးဝႃးၸဝ်ႈႁဝ်းၶႃႈ ပၢင်းမႃးလဵပ်ႈဝႅင်းၵျွင်းယဝ်ႉၼႄႇ လၢႆးသင်ႇၵၢၼ်းယဝ်ႉ ယႃႇၶေႇၶျႃႇ ၶႃႈႁဝ်းၵေႃႈ တေလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ လႆႈဝတ်ႉထုငိုၼ်းၵႃႈႁိုဝ် ၵေႃႈတေမႃးပွင်ႇၸႅင်ႈလႅင်းၼႄပၼ်ၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီ ၼႂ်းဝဵင်းၶုၼ်ယူမ်းၶႃႈဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈ ၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပုၵ်ႈၸေႃႇတီႈၼၼ်ႈၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႇ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ ၼႃႇမၸိုဝ်ႈသဵင် ဝတ်ႉထုငိုၼ်း မႃးႁွတ်ႈမႃးၽႅဝ် တင်းမူတ်းတင်းသဵင်ႈ မိူဝ်ႈၽုၵ်ႈၵေႃႈ ပႂ်ႉယၢတ်ႇၼမ်ႉၶႂၢမ်းတဝ်ႈ တင်းၼုမ်ႇတင်းထဝ်ႈ ၸဵမ်မုၼ်ၸဝ်ႈ သင်ႇၶႃႇ သႃႇမၼေႇ ၵူႈၸဝ်ႈၵူႈပႃးၼေႃႈ တီႈလႆႈႁူမ်ႈႁွမ်းပွင်ၵၼ်မႃး ႁႂ်ႈၶႃႈႁဝ်း လႆႈၽတ်းလႆႈႁေႃးၵေႃႈယဝ်ႉ ဢမ်ႇလႆႈၽတ်းလႆႈႁေႃးၵေႃႈယဝ်ႉ ယၢတ်ႇၼမ်ႉၶႂၢမ်းတဝ်ႈၵၼ် တင်းမူတ်းတင်းသဵင်ႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ၼႃႇမၸိုဝ်ႈသဵင်မႃးယဝ်ႉ ယႃႇဝတ်ႉထုငိုၼ်းၵေႃႈ မႃးႁွတ်ႈၽႅဝ်ယဝ်ႉၶႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ၵႂႃႇပုၵ်ႈၸေႃႇၶွင်တႄႉတႄႉလႆႈ တီႈမႄႈတႅင် တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ ၵူၺ်းၼႃႇ ဝတ်ႉထုငိုၼ်းတႄႉ ယွၼ်းလိုဝ်ႈယွၼ်းၵိုတ်း ယွၼ်းပိၵ်ႉယွၼ်းဢိုတ်းဝႆႉၵွၼ်ႇ ၼႂ်းပီသႃႇသၼႃႇ 2569 ဝႃႇ ၵွပ်ႈပိူဝ်ႈဝႃႈ မိူဝ်ႈၽုၵ်ႈ သြႃႇတၵႃႇ ၵူႈတီႈၵူႈတၢင်း တေဝိၼ်ႇဝၢႆႇ ၵႂႃႇတီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉၸေႇ တွၼ်ႈလမ်းပုၼ်း တေလူႇၵၢပ်ႈဢၢပ်ႈ ယၢတ်ႇၼမ်ႉၶႂၢမ်းတဝ်ႈ တင်းၼုမ်ႇတင်းထဝ်ႈ ၸဵမ်မုၼ်ၸဝ်ႈသင်ႇၶႃႇ ၸဵမ်တၵႃႇလႄႈ သြႃႇသမႃး တီႈႁဝ်းၵဵဝ်ႇၸႃး တေၼပ်ႉယမ်ၵူဝ်းၵွႆႇ တေႃႇပႃႇရမီႇၶူးဝႃးၸဝ်ႈႁဝ်းၶႃႈ တေယၢတ်ႇတင်းသဵင်ႈယဝ်ႉ။ ပေႃးၸိူင်ႉၼင်ႇၼၼ်ၵေႃႈ ပီၼႆႉ ယွၼ်းလိုဝ်ႈယွၼ်းၵိုတ်းဝႆႉၵွၼ်ႇၼေႃႈ ပီႈၼွင်ႉႁဝ်းၶႃႈ။ ဢေႃႈ မႂ်ႇသုင်ၶႃႈပေႃႈ။ ဢေႃႈ ဝႃႈႁိုဝ်ၶႃႈ။ ပေႃႈၶႃႈ ၶႂ်ႈထၢမ်ဝႃႈ ဢၼ်ပွႆးၼႂ်းဝၼ်းလိူၼ်မူၼ်းႁၼ်ႉၼႆႉၼၼ်ႉ။ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ။ ဢေႃႈ တေၶႂ်ႈၵႂႃႇလူႇ ၶႂ်ႈယၢၵ်ႇႁူႉၼႆဢေႃႈ။ လႆႈလီ ဢၼုမေႃးတၼႃႇ သႃႇထု တေဢဝ်ၵႂႃႇတီႈပွႆးၼၼ်ႉႁၼ်ႉၼႄႇ။ ဢေႃႈ တေဢဝ်ၵႂႃႇတီႈပွႆးဢေႃႈ။ ဢိူဝ်ႈ လီၼႃႇ လီၼႃႇ ႁူမ်ႈႁွမ်းပွင်ၵၼ်ၼႃႇ။ ဢိူဝ်ႈ ဢေႃႈၶႃႈ ဢေႃႈၶႃႈ သႃႇထု ၸွမ်းယူႇတၢင်းလႂ်ၵၼ်လႃႇ တီႈႁဵၼ်းၵၼ်ၼႆႉ။ ယူႇမႄႈလိမ်းဢေႃႈ။ မႄႈလိမ်းယဝ်ႉ တေပႃးၵၼ်ၵႂႃႇၸဝ်ႉဢိတ်းၼိုင်ႈၼႃႇ။ ဢေႃႈ ဢေႃႈ။ သႃႇထုၶႃႈ။ ဢၼ်ပေႃႈဝုၼ်တႄႉ မီးၼမ်ႁႃႉယဝ်ႉၼေႃႈ ၸဝ်ႈသင်ႇၶႃႇယႃႇႁၢမ်းတႄႉ။ ဢေႃႈ ပဵၼ်ႁူဝ်ပၢၵ်ႇမၼ်းၶႃႈ။ ဢိူဝ်ႈ။ ဢေႃႈ ဢေႃႈ ဢေႃႈ။ ၶႃႈ ၵႃႈႁိုဝ်ၵေႃႈလႆႈ ဢဝ်ၵႂၢမ်းၸေႇတၼႃႇပဵၼ်လႆႈၼႃႇ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ။ မႂ်ႇသုင်ၶႃႈ မႂ်ႇသုင်။ ႁႄႇလူဝ်ႇ ပေႃႈ ဢၼ်တီႈ မိူဝ်ႈၽုၵ်ႈၼႆႉ တေၶိုၼ်ႈဝၢၼ်ႈမႂ်ႇၼႆႉ ၸွင်ႇတေလီၶႃႈ။ လႆႈ လႆႈ လိူၼ်သီႇမူၼ်းၶႃႈ။ ၺႃးဝၼ်းပႅတ်ႈ ၺႃးဝၼ်းဢင်ႇၵႃႇသေတႃႉၼႆၵေႃႈ ဢမ်ႇပဵၼ်သင် ဢၼ်ၼႃႇ လိူၼ်မူၼ်းပေႉ ၵူႈသမ်ႇၵူႈလွင်ႈလူး။ ဢေႃႈ ဢေႃႈၶႃႈ ၶႃႈဝႃႈ ထူဝ်းထၢမ်ပေႃႈႁဝ်းၵွၼ်ႇ ၵေႃႈၶိုၼ်ႈၼႆဝႃႈ ၶႃႈဝႃႈ မၢင်မၼ်းလီၼႆဝႃႈ။ ဢိူဝ်ႈ ဢဝ်ၶဝ်ႈသၢၼ် ဢဝ်ၶဝ်ႈပိူၵ်ႇ ဢဝ်ၶႆႇၵႆႇ ဢဝ်ၼမ်ႉမၼ်းၼႃႇ။ ဢေႃႈ ႁႅၼ်းပၢၼ်ႉ ႁႅၼ်းၽိူၼ် ပၢင်းဢဝ်ၽြႃးပဵၼ်ၸဝ်ႈ ယဝ်ႉၵေႃႈ ၵွၵ်းမွၵ်ႇၼေႃႈ ပၢင်းၶိုၼ်ႈၼႃႇ။ ဢေႃႈ ဢေႃႈ။ ၶိုၼ်ႈတၢင်းလႂ်လႃႇလုၵ်ႈ။ ၶိုၼ်ႈတၢင်းလွႆလၢင်းဢေႃႈ။ ဢေႃႈ လွႆလၢင်းၼေႃႈ။ ပီႈၼွင်ႉလွႆလၢင်းၼႆႉ ၽုၵ်ႇၸႂ်တဵၼ်းတီႈလႂ်ၼႆႉ။ တီႈၼၢင်းလႃႉ ပီႈၸၢႆးၶမ်းဢေႃႈ။ ဢေႃႈ မႃးတီႈၼၼ်ႈၸမ်ၼေႃႈ။ ဢေႃႈ ၸမ်ဢေႃႈ။ ဢိူဝ်ႈ လႆႈလႆႈ ယူႇလီမၢၵ်ႈမီးၼႃႇ။ ဢေႃႈ ယိၼ်းၸူမ်းပေႃႈ။ မႂ်ႇသုင်။ မႂ်ႇသုင်ၶႃႈပေႃႈ။ ဢေႃႈ မႂ်ႇသုင်ၶႃႈ ပေႃႈၸေးလေး။ ဢိူဝ်ႈ ဢေႃႈ မိူဝ်ႈၼႆႉ ႁဝ်းတႆႈတဵၼ်းလႆႈၶႃႈၼႃႇ ၸေးလေး။ ယၢမ်းၼႃႇလုၵ်ႈ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႇ။ ဢေႃႈၶႃႈ။ လုၵ်ႉၸေႃႇလႂ်မႃးလႃႇလုၵ်ႈ။ ဢေႃႈ တၢင်းဝဵင်းပႃႇပဝ်ႉၼႆႉဢေႃႈ။ ၸေႃႇတီႈလႂ်လႃႇ။ ဢေႃႈ တၢင်းမႄႈၶၸၢၼ်းၼႆႉဢေႃႈ တီႈၼၼ်ႈ ပီႈၼၼ်ႉ ၸူဝ်းသူတ်းသႂ်ဢေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ယူႇလီမၢၵ်ႈမီး ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႇ။ ဢေႃႈၶႃႈ ဢေႃႈ ၸူမ်းၶႃႈ။ မႂ်ႇသုင်။ ဢေႃႈ ဢေႃႈၶႃႈ မႂ်ႇသုင်ၶႃႈ။ ၵိၼ်လဝ်ႈဢမ်ႇမီးသင်ၵပ်း ၼႂ်းၸႂ်ၸပ်း တေႁၼ်ၵႆပိင်ႇ ၽိူဝ်ႇၼႅတ်ႈပိင်ႇ ၵႂႃႇႁႃသွၵ်ႈၺႃး ၼႂ်းၵႄႈၶၢင် မီးၶႅပ်းထူဝ်ႇၼင်။ ၵိၼ်ၶဝ်ႈဢမ်ႇမီးသင်ၵပ်း ၼွၼ်းဢမ်ႇလပ်း ဢမ်ႇမီးသၢဝ်းၵွတ်ႇ ႁႃပေႃႉၸွတ်ႇလႄႈသၢဝ်းမိူဝ်းၶိုၼ်း ဢမ်ႇမီးငိုၼ်းတေတိုၼ်း ၸမ်ဢမ်ႇလႆႈ။ ပေႃးမီးႁီႇၼူဝ်ႇလႄႈတႅင်ႇၼႃႈ တူဝ်ယူႇတႃႇလႄႈတႅၵ်ႇသၢၼ် တေႃႇဢမ်ႇပၢၼ်ၵေႃႈၵၢၼ်မႃး မၢၵ်ႇတႃဢွၼ်ႇသၢဝ်မူၼ်းမူၼ်း ပႄႉမေႃသူၼ်းႁႂ်ႈမဝ်းၵွပ်ႈမႂ်း။ ၵဝ်ၶႃႈဢမ်ႇပဵၼ်လုၵ်ႈသထေး ပေႃးဢဝ်မေးၶိုၼ်ႈၶူၺ်ၸွင်ႇလႆႈ ဢမ်ႇမေႃႁႆႈလူဝ်ႇမေႃထႆၼႃး မေႃႁေႃႈၵႃး ၽူႈၼၢႆးၸွင်ႇထုၵ်ႇၸႂ်။ ၵိၼ်လဝ်ႈဢမ်ႇမီးသင်ၵပ်း ၼႂ်းၸႂ်ၸပ်း တေႁၼ်ၵႆပိင်ႇ ၽိူဝ်ႇၼႅတ်ႈပိင်ႇ ၵႂႃႇႁႃသွၵ်ႈၺႃး ၼႂ်းၵႄႈၶၢင် မီးၶႅပ်းထူဝ်ႇၼင်။ ၵိၼ်ၶဝ်ႈဢမ်ႇမီးသင်ၵပ်း ၼွၼ်းဢမ်ႇလပ်း ဢမ်ႇမီးသၢဝ်းၵွတ်ႇ ႁႃပေႃႉၸွတ်ႇလႄႈသၢဝ်းမိူဝ်းၶိုၼ်း ဢမ်ႇမီးငိုၼ်းတေတိုၼ်း ၸမ်ဢမ်ႇလႆႈ။ ပေႃးမီးႁီႇၼူဝ်ႇလႄႈတႅင်ႇၼႃႈ တူဝ်ယူႇတႃႇလႄႈတႅၵ်ႇသၢၼ် တေႃႇဢမ်ႇပၢၼ်ၵေႃႈၵၢၼ်မႃး မၢၵ်ႇတႃဢွၼ်ႇသၢဝ်မူၼ်းမူၼ်း ပႄႉမေႃသူၼ်းႁႂ်ႈမဝ်းၵွပ်ႈမႂ်း။ ၵဝ်ၶႃႈဢမ်ႇပဵၼ်လုၵ်ႈသထေး ပေႃးဢဝ်မေးၶိုၼ်ႈၶူၺ်ၸွင်ႇလႆႈ ဢမ်ႇမေႃႁႆႈလူဝ်ႇမေႃထႆၼႃး မေႃႁေႃႈၵႃး ၽူႈၼၢႆးၸွင်ႇထုၵ်ႇၸႂ်။ ႁႆႈလူဝ်ႇမေႃထႆၼႃး မေႃႁေႃးၵႃး ၵူႈၼၢႆးၸွင်ႇထုၵ်ႇၸႂ်။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈ ၼွမ်းဝႆႈမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်မုၼ်တၢင်ႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ ပၢၼ်ပဵၼ်ၵူၼ်း ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉ ဢမ်ႇႁူႉၸၵ်းႁဵၼ်းႁူႉ လွင်ႈပိင်ႇၺႃႇတၢင်းႁူႉတၢင်းမေႃ လွင်ႈလိၵ်ႈလွင်ႈလၢႆး ယိင်းၸၢႆး ဝႃႈၸႃၼမ်ႉၵႂၢမ်း ၼမ်ႉဢုပ်ႇၵႂၢမ်းတၢင်းလၢတ်ႈၵေႃႈယဝ်ႉ ဢမ်ႇမီးၵႂၢမ်းဢူၼ်ႈဢွၼ်ႇ ဢမ်ႇမေႃဢေႃးမေႃၶႃႈ ဢမ်ႇယုမ်ႇယမ် ဢမ်ႇၼပ်ႉယမ် ဢမ်ႇမီးတီႈၵူဝ်းၵၢႆႇ ဝိၼ်ဝၢႆႇၵႂႃႇတၢင်းလႂ်ၶႃႈ။ ၵႃႈၶၼ်တၢၼ်ႇၽူဝ်းတၢင်းပဵၼ်ၵူၼ်းၵေႃႈ ဢမ်ႇယႂ်ႇလူင်မိူၼ်ၼင်ႇပိူၼ်ႈ ပီႈၼွင်ႉႁဝ်းၶႃႈ ၵႂႃႇတၢင်းလႂ်ပႆတၢင်းလႂ် ၽႂ်ၵေႃႈဢမ်ႇၶႂ်ႈယၵ်ႉတူၺ်းဢႃႈ။ မၼ်းပဵၼ်ၼင်ႇၼႆၶႃႈ။ ၵၢမ်ႇၸတႃႇဝႃႇသၼႃႇ ပီႈၼွင်ႉတႆး ၼင်ႇႁိုဝ်တေႁိုင် ပိူင်သၢႆလိူၼ်မႂ်ႇ ပိူၼ်ႈၵေႃႈမီးလိူၼ်မူၼ်းလူး တၢင်းၵျၢင်ႉလီၵမ်လီလိူၼ်လွင်ႈ ပိူၼ်ႈၵေႃႈမီးလိူၼ်လပ်း ၶတ်းသီသုၵ်ႈသူၺ်ႇလၢင်ႉ တၢင်းတိမ်ႇလီပႅတ်ႈ။ ပေႃးၸိူင်ႉၼင်ႇၼၼ် လိူၼ်မူၼ်းမႃး ပီႈၼွင်ႉတႆးႁဝ်းထိုင် ၵဵဝ်ႇၸႃးၵၼ် ၵူဝ်းၵႆႇတႆႇတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ်ၵၼ် ၵူႈဝၼ်းလိူၼ်မူၼ်း မိူၼ်ၼင်ႇလိူၼ်သီႇတေမူၼ်းမိူဝ်ႈၽုၵ်ႈၼႆႉ ပိူၼ်ႈလီၵၢတ်ႈလီၵျႃႉ တႃႇၵၢမ်ႇၸတႃႇဝႃႇသၼႃႇႁဝ်း တေႁိုင်ပိူင်သႂ်လူး။ ပေႃးၵၢမ်ႇၸတႃႇဝႃႇသၼႃႇ ႁိုင်ပိူင်သႂ် ယူႇတီႈလႂ် ၵႂႃႇတၢင်းလႂ် ႁဵတ်းလွင်ႈလႂ် ဢလူဝ်းလူဝ်းလူဝ်း မၼ်းတေၸဵဝ်းႁဵတ်းမႃးႁႃလႆႈ တၢင်းမႆႈတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ ၸွႆႈႁႂ်ႈလႆႈယုၵ်ႉယွင်ႈ လႅၵ်ႈလၢႆႈသၽႃႇဝပၢၼ်ၵူၼ်းလူး။ တူၺ်းဢဝ်ၶႃႈ မွင်ၵေႃႉ ဢမ်ႇယုမ်ႇႁႅင်းႁေမဵဝ်း ဢမ်ႇယမ်ႁႅင်းႁေမဵဝ်း ဢမ်ႇၼပ်ႉယမ်ႁေမဵဝ်း တူၺ်းဢဝ်ၶႃႈ 40 ပီ 50 ပီ 60 ပီၵေႃႈ ယႃႇၵၢတ်ႈၵၢတ်ႈၵျႃႉၵျႃႉ ၵႃႈဢမ်ႇမီးႁေလမ်း ၶမ်းဢမ်ႇမီးႁေၵျၢပ်ႈ ၵႂႃႇတၢင်းလႂ် တႃႇပိူၼ်ႈတေဢၢပ်ႈမဵတ်ႉတႃႇဢီးလူပၼ်။ မီးၽူဝ်ၽူဝ်တၢင်းပၢႆႈပႅတ်ႈ မီးမေးမေးတၢင်းပၢႆႈပႅတ်ႈ မီးလုၵ်ႈလၢင်းလုၵ်ႈလၢင်းတၢင်းလၵ်ႉပၢႆႈပႅတ်ႈထႅင်ႈ ၼၼ်ႉၵွပ်ႈပိူဝ်ႈဝႃႈ ဢမ်ႇလႆႈလူလွမ်လုမ်းလႃး ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ဢမ်ႇမိူၼ်လုၵ်ႈၵူၼ်းမီးၼႆႉ မိူဝ်ႈၵႂၢမ်းတီႈၽုၺ်ႇပၼ်မိူဝ်ႈၵႆႈၼႆႉ ပီႈၼွင်ႉႁဝ်းၶႃႈ တူၺ်းဢဝ်ၶႃႈၼေႃႈ။ ပေႃးၵၢမ်ႇၸတႃႇဝႃႇသၼႃႇ ႁိုင်ပိူင်သႂ် ၵႂႃႇတၢင်းလႂ်ပႆတၢင်းလႂ်ၵေႃႈယဝ်ႉၼေႃႈ မီးႁီးၼူဝ်းလႄႈ တႅင်ႇၼႃႇ တူဝ်ႇယူဝ်ႇတႃႇလႄႈ တႅၵ်ႉသၢၼ်းၼၼ်ႉလူး ပီႈၼွင်ႉႁဝ်းၶႃႈ တႅၵ်ႉသၢၼ်းၼၼ်ႉ ပီႈၼွင်ႉႁဝ်းၶႃႈ တႅၵ်ႉသၢၼ်းၵေႃႈၼေႃႈ တႃႇၼတၢင်းလီၶႃႈ ပီႈၼွင်ႉႁဝ်းၶႃႈ တီႈလႆႈတွင်ႈထၢမ် ပီႈၼွင်ႉမိူင်းၽၢင် ၸႆးပႃႇၵၢၼ် မႃးႁွတ်ႈမႃးၽႅဝ် ယဝ်ႉယႃႇၶႄႇၶႃႈ ပႂ်ႉထႃႈထွမ်ႇငိၼ်း ၵူႈမိူဝ်ႈၵူႈဝၼ်း ပီႈၼွင်ႉၸႆးပႃႇၵၢၼ်မိူင်းၽၢင် ပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆ ၵႂႃႇပုၵ်ႈၸေႃႇလႆႈ တီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင် ၶွင်ၼႃႈတပ်ႉၶႃႈ။ ပီႈၼွင်ႉတၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃႈၵဝ်ႈ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ၶႃႈ။ ပီႈၼွင်ႉႁဝ်းၶႃႈ တၢင်းဝၢၼ်ႈမိူင်းမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းပၢဝ်ႉၶႃႈ ၵႂႃႇပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ပုၵ်ႈၸေႃႇတီႈ သႅင်ႇၸိၼ်ႉၸႅင်ႈၸေႊ ၼႂ်းဝဵင်းပဵင်းလူင်ၶႃႈ။ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၶီႈထူဝ်ႇၽူႈ ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ၼႃႇမၸိုဝ်ႈသဵင် ဝုတ်ႉထုငိုၼ်း မႃးႁွတ်ႈမႃးၽႅဝ် ယဝ်ႉယႃႇၶႄႇၶႃႈ ပီႈၼွင်ႉႁဝ်းၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈၶႃႈ မိူဝ်းပုၵ်ႈၸေႃႇလႆႈ တီႈႁိူၼ်းမႄႈထဝ်ႈသႅင်ၶႃႈ တီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ယဝ်ႉၵေႃႈ ၼႂ်းဝဵင်းဝဵင်းႁႅင် မိူဝ်ႈလဵဝ်ၼႆႉ ပိူၼ်ႈသုတ်ႉၶၢႆႉမႃး ယဝ်ႉယႃႇၶႄႇၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး မိူဝ်ႈလဵဝ် ပုၵ်ႈၸေႃႇလႆႈတီႈၼၼ်ႈယဝ်ႉၶႃႈ။ ပီႈၼွင်ႉဝဵင်းလမ်းပၢင်းဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တၢင်းလမ်းပၢင်း တေၵႂႃႇၵၼ်ၼမ် မေႃပေႃးၸေးလေး ႁူမ်ၸူမ်းပႂ်ႉထႃႈႁပ်ႉတွၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူႈတီႈၵူႈတၢင်း သီႇၼႃႈမိူင်းပႅတ်ႇၽၢႆႇ ဢဵၼ်ဢၼ်တီႈတေဝိၼ်ဝၢႆႇ ၵႂႃႇၼႂ်းပၢင်ပွႆး ၶူးဝႃးၸဝ်ႈႁဝ်းၶႃႈ ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ။ ဝဵင်းလမ်းပၢင်း ပုၵ်ႈၸေႃႇၶွင်တႄႉတႄႉလႆႈ တီႈသႅင်ႇမႄႈပႃႇမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်ႇ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်ႇ ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၵူၺ်းၼႃႇ ဝုတ်ႉထုငိုၼ်း ယွၼ်းပိၵ်ႉ ယွၼ်းဢိုတ်း ယွၼ်းလိုဝ်ႈ ယွၼ်းၵိုတ်းဝႆႉၵွၼ်ႇၼေႃႈ ဢမ်ႇလီႁူမ်ႁွမ်းပွင်ယဝ်ႉၶႃႈ။ ဢၼုမေႃးတၼႃႇ သႃႇထုၸွမ်း ပေႃႈလုင်းတႃႉ မႄႈပႃႈလႅင်းၶႃႈ။ ယဝ်ႉၵေႃႈ ၸၢႆးမူၼ်း တင်းႁေႃတင်းႁိူၼ်းတင်းယေး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပီႈၸေး ဝုတ်ႉထုငိုၼ်းမႃးထႅင်ႈ 101 ၶၼ် 110 ဝၢတ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉ ပီႈၼွင်ႉႁဝ်းၶႃႈ ၶႃႈႁဝ်းၸၢႆးၼေႃႇ ယူႇပၢင်သၢင်း ဢေႃႈ ယူႇပႃႇသၢင်း လမ်းပုၼ်းၼႆႉ ပီႈၼွင်ႉႁဝ်းၶႃႈၼေႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇၶႃႈ။ ထိုင်ပေႃးၸေးလေးပၢၼ်ၵဝ်ႇ ထိုင်ယဝ်ႉၶႃႈ။ ဢၼ်ၼႆႉၵေႃႈ ၸိုဝ်ႈဝႃႈ ၼၢင်းထွၼ်း တၢင်းႁေႃတၢင်းႁိူၼ်းတၢင်းယေးၶႃႈ ပီႈၼွင်ႉႁဝ်းၶႃႈၼေႃႈ ယူႇတၢင်းလမ်းပုၼ်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇ ပီႈၼွင်ႉၸႃႇတိဝဵင်းပၢင်လူင်ၶႃႈ ၼႆႉၼေႃႈ။ ဢၼုမေႃးတၼႃႇ သႃႇထု ၸွမ်းၼႃႈႁိူၼ်းတႃယေးၶႃႈ ၽူႈဢၼ်ႁူဝ်ထူဝ်းတၢင်း ၸိုဝ်ႈဝႃႈ ပေႃႈလုင်းပၢၼ်းလူႇ မႄႈပႃႈၶမ်းလႃႉၶႃႈ ယဝ်ႉၵေႃႈ ၸၢႆးတီး ၼၢင်းၵဵင်ႇၶမ်း တၢင်းႁေႃတၢင်းႁိူၼ်းတၢင်းယေးၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ၸွမ်းပေႃးၸေးလေးပၢၼ်ၵဝ်ႇ 550 ဝၢတ်ႇ ယွၼ်းသႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇၼတၢင်းလီၶႃႈ ဢၼ်ၼႆႉၵေႃႈ ၸိုဝ်ႈဝႃႈ မႄႈတဵင်းမႄႈၶႃႈ ဢွၼ်ႁူဝ်ထူဝ်းတၢင်း တၢင်းႁေႃတၢင်းႁိူၼ်းတၢင်းယေး လုၵ်ႈလၢင်းလုၵ်ႈလၢၼ် ႁူမ်ႈလူၺ်ႈ ပေႃႈလုင်းထုၼ်းဢွင်ႇၶႃႈ မႄႈပႃႈမျႃႉၸိင်ႇ ၸၢႆးသိၼ်ႁွမ် ၸၢႆးဢေး ဢလူဝ်း ဢၼ်ၼႆႉ ပိူၼ်ႈတႅမ်ႈႁႂ်ႈလိၵ်ႈတႆးလႄႈလိၵ်ႈမၢၼ်ႈ လေႃးလေးၵၼ်ၶႃႈ ပီႈၼွင်ႉၼၢင်းၵျႃႇယုင်ႇယိင်း လုၵ်ႈလၢင်းလုၵ်ႈလၢၼ် ၸၢႆးဢေးငိုၼ်း ယဝ်ႉၵေႃႈ ၼၢင်းဢွင်ႇ တင်းမူတ်းတင်းသဵင်ႈၶႃႈ။ ဢေႃႈ ပီႈၼွင်ႉၸႃႇတိလၢင်းၶိူဝ်းၶႃႈလူးၼႆႉၼေႃႈ မိူဝ်ႈလဵဝ်ယူႇတၢင်းလမ်းပုၼ်းၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 200 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ၸၢႆးသၢင်ႇသူၺ်ႇဢေး ယဝ်ႉၵေႃႈ ၼၢင်းဢေးမူၼ်း ယဝ်ႉၵေႃႈ လုၵ်ႈပၢၼ်းလူႇ ၼွင်ႉၶမ်း ဢၼ်ၼႆႉ ပိူၼ်ႈသမ်ႉ လႃႉဢႄတၢင်ႇ လႆႈၽႅတ်ႈ တေငႃႉၽႅတ်ႈၼႆႉ ၼႃႉၽႅတ်ႈၼႆႉ လႆႈသႂ်ႇ ၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁေႃးဝႃႈ ၼွင်ႉၼၢင်းၶမ်းလီ ၼႆၶႃႈၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ ႁူၵ်းၶၼ် 60 ဝၢတ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ လႃႉယဝ်ႉၵေႃႈ ဢႄတၢင်ႇ ဢမ်ႇလႆႈငႃႉၽႅတ်ႈ ဢမ်ႇလႆႈၼႃႉၽႅတ်ႈ ဢမ်ႇလႆႈတႃႉၽႅတ်ႈ ၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးငႃႉၽႅတ်ႈ ၸမ်ႈၼႃႈၵေႃႈလႅင်း ပေႃးၼႃႉၽႅတ်ႈ ၸမ်ႈၼႃႈၵေႃႈလႅၼ်း ပဵၼ်ၼင်ႇၼႆၶႃႈ လိၵ်ႈတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ ဢၼုမေႃးတၼႃႇ သႃႇထု ၸွမ်းတႃႇၼတၢင်းလီ ၵွင်းမူးၵုသူဝ်ႇၶႃႈ။ ဢၼ်ၼႆႉ ပီႈၼွင်ႉတၢင်းဝၢၼ်ႈၵူႇတဝ်ႈ ယူဝ်းၼူၵ်ႉၵဵင်းသႅၼ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 200 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ ထိုင်ပေႃးၸေးလေးပၢၼ်ၵဝ်ႇ ထိုင်ယဝ်ႉၶႃႈ။ တႃႇၼတၢင်းလီ ပီႈၸၢႆးၵႅဝ်ႈ ၼၢင်းဢွၼ်ႇ လုၵ်ႈၸၢႆးတၢၼ်း ၸၢႆးတိတ်ႉ ယဝ်ႉၵေႃႈ လုၵ်ႈယိင်း ၼွင်ႉၽွၼ်း ၵဵင်းသႅၼ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 200 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈ။ ၼႃႇမၸိုဝ်ႈသဵင် တိုၵ်ႉၵိုတ်းထႅင်ႈတင်းၼမ် ၵူၺ်းၼႃႇ ဝုတ်ႉထုငိုၼ်း ထုၵ်ႇထွင်ႇဢွၵ်ႇမႃး တင်းမူတ်းတင်းသဵင်ႈ တေလူႇၵၢပ်ႈဢၢပ်ႈ ဝၼ်းမိူဝ်ႈၽုၵ်ႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႉရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်း ၶၢႆပဵတ်း ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆး တၢင်းဝဵင်းသႆး ၵႂႃႇတီႈဝဵင်းသႆးဢေႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်ႇ ယဵပ်ႉၶူဝ်းလဵင်ႇ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႉ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ် တေယူႇၽၢႆႇၶႂႃမိုဝ်း ၸိုဝ်ႈသႅင်ႇလၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင်ႇ ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ မႄႈသူၺ် လွႆဝႃးဝီး လွႆၸၢင်ႉ ၵႂႃႇပုၵ်ႈၸေႃႇတီႈမႄႈသူၺ်ဢေႃႈ တီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ ၼႃႇမၸိုဝ်ႈသဵင်ႁွတ်ႈၽႅဝ်ယဝ်ႉ တင်းမူတ်းတင်းသဵင်ႈ တၢင်းမႄႈၶၸၢၼ်ႉ ပုင်ႇၼမ်ႉမႆႈ ပီႈၼွင်ႉႁဝ်းၶႃႈ ဝုတ်ႉထုငိုၼ်းၵေႃႈ ႁွတ်ႈၽႅဝ်ယဝ်ႉၼေႃႈ။ ဝဵင်းပႃႇပဝ်ႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီး ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ် ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႉၸေႃႇတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 3 လိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 4 မႂ်ႇ ၶိုၼ်ႈ 15 ၶမ်ႈ လိူၼ် 4 မူၼ်း ဝၼ်းမႃႇၶပူႇ ပုၵ်ႉၸေႃႇ ပီႈၼွင်ႉႁဝ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းၸေႇတီႇသီႇမႁႃႇပေႃးထိပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလိယႃးပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇဢေႃႈ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈ တေၵႂႃႇၵျွင်းဝတ်ႉၽြႃးသိင် ၵႂႃႇပုၵ်ႉၸေႃႇမႃး တႂ်ႈၵၢင်ၶမ်ႈ လႆႈလီၼႃႇၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈၽႃဝၼႃး ၸပ်းၽၵ်းတူဝၢင်းၵျွင်း ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ လိူၵ်ႈယွႆႈတူၺ်းဢဝ်ၶႃႈ။ ဢမ်ႇပွင်ႇၸႅင်ႈလႅင်း ၶႂ်ႈတွင်ႈထၢမ်တိူင်ႇပၢင်ႇၵေႃႈ တွႆႇသၢႆမၢႆၽူင်း ဢုပ်ႇဢူဝ်းတိူင်ႇပၢင်ႇ တီႈမၢႆၽူင်း ၶၢဝ်ပွတ်ႇၸေႇတီႇပၢၼ်ၵဝ်ႇလႆႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ ပုၵ်ႉၸေႃႇ တီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉ သၵ်းၸေး မီးၸေးမီးၸုင် ဢႃႇယုင်ႇ လွင်ႈၵိၼ် လွင်ႈယမ်ႉ ၶဝ်ႈသၢၼ် ၸႃႉၸိူဝ်းၼႆႉၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း။ ပီႈၼွင်ႉမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ပုၵ်ႉၸေႃႇၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွင်းမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၵူဝ်းၵႂၢႆႇ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸလႃႉၶဵဝ် ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း။ ဝၼ်းဢၢင်ႇၵႃႇ ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၽူင်းၼႃႇလီႇ လူတ်ႉလႃး ၵႃးၶီႇ ၸၢၵ်ႈထႆႇ ၸၢၵ်ႈယဵပ်ႉၶူဝ်း တၢင်းတီႈဢမ်ႇလီ တူၵ်းသႂ်ႇတီႈၾႆး ဢမ်ႇလီတေၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ်ၶႃႈ။ ဢမ်ႇလီၵႂႃႇတႃႇၽၢႆႇတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်။ မိူဝ်ႈၽုၵ်ႈ မၼ်းမူၺ်ႉလွင်ႈၽီပႂ်ႉ ဢမ်ႇလီတေၸႃႉလဵင်ႉၽီၶႃႈ။ ၵူၺ်းၼႃႇ ႁဝ်းလီတၢင်ႇသွမ်းတေႃႇၼေႃႈ တၢင်ႇသွမ်းတေႃႇ တီႈၶဵင်ႇၽြႃး ၸၢၼ်းႁိူၼ်း လူတ်ႉလႃး ၵႃးၶီႇ ၸဝ်ႈဝၢၼ်ႈၸဝ်ႈမိူင်း ၸေႇတီႇၵွင်းမူး ၸႃႉၸိူဝ်းၼႆႉၶႃႈ တေလႆႈတၢင်ႇသွမ်းတေႃႇ။ ၼႂ်းသွမ်းတေႃႇ တေဢမ်ႇလႆႈမီးၼိူဝ်ႉမီးပႃ တေဢမ်ႇလႆႈမီးၶွင်လိပ်းၶွင်ၶဵဝ် ပီႈၼွင်ႉႁဝ်းၶႃႈ တေလႆႈမီးမၢၵ်ႇမႆႉ ၶဝ်ႈမုၼ်း ၼမ်ႉၼူမ်း ၼၼ်ႉပိူၼ်ႈထိုင်ႁွင်ႉဝႃႈသွမ်းတေႃႇ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ပႆမႃး ၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉၶႃႈ။ မိူဝ်ႈၽုၵ်ႈၼႆႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၼႆႉ ဢမ်ႇလီၵၢတ်ႇလီၵျႃႉ တႃႇဝုၼ်ႇပုၼ်ႈၽွၼ်း လိူၼ် 4 မူၼ်း တႆႈၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်း ယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီ ႁႂ်ႈလႆႈယူႇလူၺ်ႈတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းၶႂ်ႈယဵၼ် ၶႂ်ႈတူၵ်းၶႂ်ႈတွၼ်း ပုၼ်ႈၽွၼ်းၵုင်ႇၵူၼ်းမုၼ်ငဝ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ၵုသူဝ်ႇၽွၼ်းလီ ပႃႇရမီႇ တီႈလႆႈသၢင်ႈတႃႇၼ တီႈႁႂ်ႈလီႁႂ်ႈၵျႃႉ တႃႇၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ တၢင်းယူႇလီႁႂ်ႈၼမ် တၢင်းၵျၢင်ႉၵမ်ၵေႃႈ ႁႂ်ႈၸိုဝ်ႈႁႂ်ႈၸႂ်ႈ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ႁႂ်ႈဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူ တၢင်းသူတၢင်းႁဝ်း ပၢၼ်ပဵၼ်ၵူၼ်းလႆၵမ်ႉထွၵ်ႈ တေႃႇပုတ်ႉထသႃႇသၼႃႇ ႁႂ်ႈႁိူဝ်ႈႁိူင်းပိူင်းသႂ် ၵႂႃႇတေႃႇပေႃးထိုင် 5000 ပီ မိူင်းတၢင်းမိူၵ်ႈလိူင်ႇ ႁႂ်ႈယၢၼ်တၢင်းၽၢၼ် ႁႂ်ႈၽၢတ်ႇၼမ်ႉယၢတ်ႇ ၽွၼ်းလီႁႂ်ႈၶွႆႈၸွႆႈ ႁႂ်ႈပီႈၼွင်ႉတႆး ယူႇလီမၢၵ်ႈမီးၵၼ်သေလႄႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဢမ်ႇႁွၼ်ႇလႆႈမုင်ႈမွင်းမႃးၵေႃႈ ၸၢင်ႈလႆႈႁူႉၸၵ်းၵၼ် ၵေႃႉဢၼ်ၶဝ်ႈမႃးမီးၼႂ်းမၢၵ်ႇတႃၸႂ် ၽွင်းယၢမ်းမိူဝ်ႈယၢမ်းႁိူဝ်ႈယၢမ်းၵၢင် မႂ်းမႃးၼႄတၢင်းၸီႉပၼ် ၶွပ်ႈၸႂ်တၢင်ထိုင်ၵေႃႈမီးၸႂ်လီ ၵၢမ်ႇဢမ်ႇၸွႆႈမိူဝ်ႈသုမ်းႁၵ်ႉလႄႈ ႁူဝ်ၸႂ်ပဵၼ်ၸဵပ်းၼၼ်ႉ မႂ်းမေႃႁႂ်ႈၶႅၼ်းလုမ်းလႃးသိုပ်ႇယႃပၼ် ၽွင်းၸႂ်လႆႈၸပ်းမႆႈၸပ်းငဝ် မီးမႂ်းလႄႈၸႂ်လႅတ်းဢဝ် ႁူဝ်ၸႂ်ပီႈတူင်ႉၶိုၼ်းယဝ်ႉၼွင်ႉဢိူၺ်း။ ယၢမ်းမႃးလႆႈယူႇတီႈတႂ်ႈငဝ်ႈႁူမ်ႈမႂ်းသေ တေမိူဝ်းၵေႃႈလွမ်လွမ်ၸႂ်လဵၵ်ႉဢိူဝ်ႈ ၶႂ်ႈငိၼ်းသဵင်ၼၢင်းၼွင်ႉၵေႃႉလဵဝ် ၶႂ်ႈတူၺ်းၼႃႈၼၢင်းၼွင်ႉၵေႃႉလဵဝ် ၵွပ်ႈသင်ၼႆတေၶိုၼ်းဝူၼ်ႉၼႂ်းၸႂ်။